မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၼေႃႈ။ မိူဝ်ႈၼႆႉၵေႃႈ မႅၼ်ႈငၢႆႈၼႂ်းဝၼ်းထီႉ 9 လိူၼ်ထူၼ်ႈ 5 2026 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တီႈဝဵင်းၽႃၵၢၼ်းၼၼ်ႉၼႆႉၶႃႈ သိုၵ်းမၢၼ်ႈလႄႈတင်းသိုၵ်းၶၢင် KIA တိုၵ်ႉလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေလႄႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈမေႃႇၸီႇၸႃႇလႄႈ လူင်ၶိၼ်းၸိူဝ်းၼႆႉၼႆၶႃႈ။ တေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း ၼႂ်းၵႄႈသိုၵ်းၶၢင် KIA လႄႈတင်းသိုၵ်းမၢၼ်ႈၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 5 2026 ၼႆႉၼႆၶႃႈၼေႃႈ တီႈၼႂ်းၸႄႈဝဵင်းၽႃၵၢၼ်းၼၼ်ႉ တပ်ႉသိုၵ်းမၢၼ်ႈလႄႈ ၸုမ်းသိုၵ်းၶၢင် KIA ၼႆၶႃႈ ႁူမ်ႈပႃးတင်းၸုမ်းလုၵ်ႉၽိုၼ်ႉ PDF ၶဝ် လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈလူင်ၶိၼ်း မေႃႇၸီႇၸႃႇ ၵူႇထေးမေႃႇ ၸိူဝ်းၼႆႉသေလႄႈ ၽၢႆႇတပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၸွမ်းဢွင်ႈတီႈဢၼ်ၶဝ်ထၢင်ႇထိူမ် မီးၸုမ်းလုၵ်ႉၽိုၼ်ႉၶဝ် ယူႇသဝ်းဝႆႉၸိူဝ်းၼႆႉ လၢႆဢွင်ႈတီႈၼႆၶႃႈ။ တၢင်းၽၢႆႇတပ်ႉသိုၵ်းမၢၼ်ႈၼႆႉလႄႈ ႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ဢမ်ႇယွမ်းသွင်ပွၵ်ႈ။ လႆႈႁူႉဝႃႈ ၼႂ်းဝၼ်းထီႉ 8 ၶၢဝ်းယၢမ်းၵၢင်ၼႂ် လႃႈမွၵ်ႈ 10 မူင်းၼႆႉ ႁိူဝ်းမိၼ်ပွႆႇမၢၵ်ႇသႂ်ႇၼိုင်ႈပွၵ်ႈသေလႄႈ ယၢမ်းၵၢင်ဝၼ်းမွၵ်ႈ 12 မူင်းၼၼ်ႉသမ်ႉ ၶဝ်ႈပွႆႇမၢၵ်ႇသႂ်ႇ တၢင်းပွတ်းလူင်ၶိၼ်း လႄႈတင်းၵူႇထေးမေႃႇၼၼ်ႉထႅင်ႈၵမ်းၼိုင်ႈၼႆၶႃႈ။ ၽွင်းမိူဝ်ႈတင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ယူႇၼၼ်ႉၼႆၶႃႈ ယွၼ်ႉမၢၵ်ႇလူင်တူၵ်းတႅၵ်ႇသႂ်ႇႁိူၼ်းယေးၵူၼ်းမိူင်းလႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆမၢတ်ႇၸဵပ်းၸွမ်း တင်းၼမ်သေဢမ်ႇၵႃး တီႈယူႇတၼ်းသဝ်းႁိူၼ်းယေးၵူၼ်းမိူင်းၵေႃႈ လႆႈထုၵ်ႇၾႆးမႆႈၵႂႃႇပႃးဝႃႈၼႆၶႃႈဢေႃႈ။ တီႈၼႂ်းၸႄႈဝဵင်းၽႃၵၢၼ်းၼႆႉ ပဵၼ်ပိုၼ်ႉတီႈဢၼ်တပ်ႉသိုၵ်းလွတ်ႈလႅဝ်းၸဝ်ႈၶေႃၶၢင် KIA လႆႈၼမ်တွၼ်းတင်းၼမ်သေလႄႈ တေလႆႈဝႃႈပဵၼ်ထူင်ငိုၼ်းလူင်ၶဝ်ဢၼ်ၼိုင်ႈလႄႈ တႃႇတေၵႅတ်ႇၶႄႁႄႉၵင်ႈ ၼင်ႇႁိုဝ်တေဢမ်ႇလႆႈပွႆႇၽႃႈ သုမ်းပႅတ်ႈပွတ်းတွၼ်ႈၼၼ်ႉၵေႃႈ ယူႇတီႈတၢင်းၽၢႆႇတပ်ႉသိုၵ်းၶၢင် KIA ၶဝ် တိုၼ်းၶတ်းၸႂ်ၵႅတ်ႇၶႄႁႄႉၵင်ႈဝႆႉ ၼင်ႇပွင်ပဵၼ်လႆႈ ၸွမ်းၼင်ႇၼမ်ႉၵတ်ႉၶဝ်မီးၼၼ်ႉယူႇၼႆ ၵူၼ်းမိူင်းပိုၼ်ႉတီႈၶဝ်တႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆး ၼႂ်းၵႄႈတပ်ႉသိုၵ်းမၢၼ်ႈ လႄႈတင်းသိုၵ်းၶၢင် KIA ၶဝ် တီႈလူင်ၶိၼ်း ၼႂ်းၸႄႈဝဵင်းၽႃၵၢၼ်းၸိူဝ်းၼႆႉၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပလိၵ်ႈထႆးၼႆၶႃႈ တီႉၺွပ်းၵူတ်ႇထတ်း ၼႂ်းဝၢၼ်ႈၼႂ်းဢိူင်ႇ တီႉၺွပ်းလႆႈၵူၼ်းတၢင်ႇလၢဝ်ႈ ၸိူဝ်းဢၼ်လၵ်ႉႁဵတ်းၵၢၼ်ၽိတ်းမၢႆမီႈၼႆၶႃႈ။ တၢင်းၽၢႆႇပလိၵ်ႈထႆးၵဵင်းမႂ်ႇၼႆႉၼေႃႈ ၵူတ်ႇထတ်းၼႂ်းဝၢၼ်ႈၼႂ်းသူၼ် တီႉႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ထုၵ်ႇႁၢမ်ႈဝႆႉလႄႈ တီႉပႃးတင်း ၵူၼ်းတၢင်ႇၸၢတ်ႈ ဢၼ်ႁႃၵိၼ်လဵင်ႉတွင်ႉ လူၺ်ႈဢမ်ႇမီးဝႂ်ႁဵတ်းၵၢၼ် ဝႂ်ဢၼုၺၢတ်ႈႁဵတ်းၵၢၼ်ငၢၼ်းၼႆၶႃႈ။ ၼႂ်းဝူင်ႈထီႉ 1 လိူၼ်ထူၼ်ႈ 5 ၼႆႉ ပလိၵ်ႈထႆးလႄႈတင်းပလိၵ်ႈ ၵူတ်ႇထတ်းၵူၼ်းၶဝ်ႈမိူင်း မိူင်းၵဵင်းမႂ်ႇၼႆႉၼေႃႈ ၵူတ်ႇထတ်းၼႂ်းဝၢၼ်ႈၼႂ်းဢိူင်ႇ ၼႂ်းဝၼ်းထီႉ 7 လိူၼ်ထူၼ်ႈ 5 2026 ၼႆၶႃႈ တီႉလႆႈႁႅင်းၵၢၼ် ၵူၼ်းမိူင်းမၢၼ်ႈ ဢၼ်ႁဵတ်းၵၢၼ်ႁပ်ႉတွၼ်ႈၶႅၵ်ႇ ၼႃႈႁၢၼ်ႉတၢင်းၵိၼ် ၼႂ်းဢိူင်ႇသီႇၽုမ်း ဝဵင်းၵဵင်းမႂ်ႇၼႆၶႃႈ။ ပလိၵ်ႈထႆးၵူတ်ႇထတ်းတူၺ်းဝႂ်ႁႅင်းၵၢၼ်ၵူၼ်းၸၢႆးၼၼ်ႉ တႅမ်ႈဝႆႉဝႃႈ ၵမ်ႇမၵွၼ်းၼႆႉၼေႃႈ ႁဵတ်းၵၢၼ်ႁပ်ႉၸၢင်ႈၵူႈလွင်ႈလွင်ႈၼႆလႄႈ ၼႄဝႃႈမၼ်းၸၢႆးႁဵတ်းၵၢၼ်ၽိတ်းတီႈ ႁဵတ်းၵၢၼ်ဢၼ်ဝႆႉပၼ်တႃႇၵူၼ်းမိူင်းၼႂ်းပိုၼ်ႉတီႈႁဵတ်း ႁဵတ်းၵၢၼ်ဢၼ်ႁၢမ်ႈႁဵတ်းၵၢၼ်ဝႆႉၼႆသေလႄႈ တီႉၺွပ်းၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ထုၵ်ႇလီၽၢင်ႉၵၼ်တႄႉတႄႉၼႆၶႃႈ။ ၼႂ်းဝၼ်းႁဝ်းၶႃႈ သမ်ႉတႅမ်ႈဝႃႈပဵၼ်ၵမ်ႇမၵွၼ်းၼႆ ဢမ်ႇၼၼ်ၵေႃႈ ၼၢႆးၸၢင်ႈႁဝ်း ဢမ်ႇၸႂ်ႈၵေႃႉလဵဝ်ၵၼ်တင်းတီႈႁဝ်းႁဵတ်းၼၼ်ႉၼႆၶႃႈၼေႃႈ။ ၵမ်ႈၼမ်ၼႆၶႃႈၼေႃႈ ပီႈၼွင်ႉၶဝ် ဢၼ်ႁဵတ်းၵၢၼ်ယူႇၸိူဝ်းၼၼ်ႉၵေႃႈ ႁႂ်ႈၽၢင်ႉၵၼ်ၼႆၶႃႈ။ ႁႂ်ႈ ပေႃးဝႃႈႁူႉတူဝ်ဝႃႈၸဝ်ႈၵဝ်ႇဢမ်ႇထုၵ်ႇတွင်ႉၼႆၵေႃႈ ပေႃးႁၼ်ၸဝ်ႈၼႃႈတီႈၶဝ်မႃးတၢင်းၼႃႈ ႁဝ်းၵေႃႈလူဝ်ႇၵႂႃႇတၢင်းလင်ၼၼ်ႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈလူဝ်ႇလႆႈၽၢင်ႉၵၼ်တႄႉတႄႉၼႆၶႃႈ။ ႁဝ်းၵေႃႈႁူႉယူႇဝႃႈ ႁဝ်းႁဵတ်းၽိတ်းပၵ်းပိူင်ၼႆၵေႃႈ ယႃႇပေတေႃႇၼႃႈပိူၼ်ႈၼႆၶႃႈ။ လွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်ၸီႉၸမ်ႈဝႃႈ ႁႅင်းၵၢၼ်ယၢၼ်မိူင်း မႃးႁိမ်ၼႃႈၵၢၼ်ၵူၼ်းမိူင်းထႆးၼႆသေလႄႈ တိုၵ်းသူၼ်းႁႂ်ႈၸဝ်ႈၼႃႈတီႈပလိၵ်ႈထႆး ၵူတ်ႇထတ်းတီႉၺွပ်းဢဝ်လိူင်ႈပၼ်ထႅင်ႈၼႆၶႃႈ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 5 2026 ၼႆႉ ပလိၵ်ႈထႆး ၸႄႈတွၼ်ႈၵဵင်းမႂ်ႇ ပိုၼ်ၽၢဝ်ႇထႅင်ႈဝႃႈ ၶဝ်ၵူတ်ႇထတ်းႁိူၼ်းလင်ၼိုင်ႈ ဢၼ်မီးၼႂ်းၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႂ်ႇ ထူပ်းႁၼ်ၸၢဝ်းၶိူဝ်းၶႄႇ ႁူမ်ႈၵၼ်ၶၢတ်ႈယူႇဝႆႉသေလႄႈ ႁဵတ်းၵၢၼ်ထၢႆႇၸိူင်းပွတ်းၶႄႇ တၢင်ႇလူင်းတီႈ သူဝ်ႇသျႄႇမီႇတီႇယႃႇ ႁႃငိုၼ်းၼႆၶႃႈ။ ၸိူဝ်းၶဝ်ဢမ်ႇမီးဝႂ်ဢၼုၺၢတ်ႈႁဵတ်းၵၢၼ်သေဢမ်ႇၵႃး ဢမ်ႇမီးဝႂ်ပႃးဢၼုၺၢတ်ႈ ၼႃႈၵၢၼ်တႃႇငၢၼ်း ပဵၼ်တၢင်းၵၢၼ်ၼႆသေလႄႈ တီႉၺွပ်းၵႂႃႇတင်းမူတ်းပႅတ်ႇၵေႃႉ။ ၼႂ်းၼၼ်ႉ ပႃးတင်းၵူၼ်းထႆးသွင်ၵေႃႉ ႁဵတ်းၵူၼ်းပိၼ်ႇၽႃႇသႃႇပၼ်ၶဝ် ဝႃႈၼႆၶႃႈ။ ပလိၵ်ႈထႆးပိုၼ်ၽၢဝ်ႇဝႃႈ ၸိူဝ်းၶဝ်ၼႆႉ ယိပ်းဝတ်းဝႂ်ဢႅဝ်ႇယဵမ်ႈၵူၺ်း ဢမ်ႇမီးဝႂ်ႁဵတ်းၵၢၼ် ၵွပ်ႈပိူဝ်ႈၼႆလႄႈ လႆႈသူင်ႇတူဝ်ဝႆႉတီႈႁူင်းပလိၵ်ႈႁၢင်လူင် လူၺ်ႈတၢင်းၽိတ်းၵူၼ်းတၢင်ႇလၢဝ်ႈ လၵ်ႉႁဵတ်းၵၢၼ် လူၺ်ႈဢမ်ႇမီးဝႂ်ဢၼုၺၢတ်ႈႁဵတ်းၵၢၼ်ၼႆၶႃႈ။ ပလိၵ်ႈထႆးၼႆႉ ပိုၼ်ၽၢဝ်ႇပႃးဝႃႈ ၵူၼ်းၸိူဝ်းတေႁဵတ်းၵၢၼ်ထၢႆႇၸိူင်းၼႂ်းမိူင်းထႆးၼႆႉ တၵ်းတေလႆႈမီးဝႂ်ဢၼုၺၢတ်ႈ တီႈလူင်ပွင်ၸိုင်ႈ တေလႆႈမီးပႃးပလိၵ်ႈမႃးၵုမ်းတူၺ်း ဢဝ်ႁူမ်ႇလူမ်ႈပၼ် ယွၼ်ႉဝႃႈ ၵူဝ်လွင်ႈတၢင်းလႄႈ ၶေႃႈမုၼ်းၽိတ်းပိူင်ႈ ဢမ်ႇၼၼ် တုမ်ႉတိူဝ်ႉသရေႇၼႃႈတႃၸိုင်ႈမိူင်းထႆး ၽိုၼ်လိၵ်ႈၽိုၼ်လၢႆး ၼိူဝ်ၸိူင်းၵေႃႈ တေလႆႈသူင်ႇပၼ် ၽၢႆႇထတ်းထွင်ၸိူင်းထႆးသေလူးၵွၼ်ႇ ၸင်ႇတေလႆႈၸႂ်ႉၼႂ်းၵၢၼ်ထၢႆႇၸိူင်း။ ပေႃးဝႃႈဢမ်ႇႁဵတ်းၸွမ်းၼင်ႇမၢႆမီႈၸိုင်ႈမိူင်းမီးၸိုင် မီးတူတ်ႈတၢမ်ႇ တီႉၺွပ်းၵုမ်းၶင်သေဢမ်ႇၵႃး တၢမ်ႇငိုၼ်းထႅင်ႈ 1 လၢၼ်ႉဝၢတ်ႇပႃးထႅင်ႈၼႆၶႃႈ။ ၵဵဝ်ႇၵပ်းလွင်ႈၸိူဝ်းၼႆႉသေလႄႈ ပလိၵ်ႈၸႄႈတွၼ်ႈၵဵင်းမႂ်ႇၵေႃႈ လၢတ်ႈဝႃႈ ယူႇတီႈၵူၼ်းမိူင်းၵဵင်းမႂ်ႇ ၸိုင်ႈထႆးသေလႄႈ ၼႂ်းဢိူင်ႇၼႂ်းဝၢၼ်ႈၸဝ်ႈၵဝ်ႇၼၼ်ႉ သင်ဝႃႈ ႁၼ်မႅၼ်ႈၵူၼ်းတၢင်ႇၸၢတ်ႈ ၵူၼ်းပႅၵ်ႇၼႃႈ မႃးၶၢတ်ႈယူႇသဝ်း ၼႂ်းဝၢၼ်ႈၼႂ်းသူၼ် ယူႇၸွမ်းၵၼ် ၵူၼ်းၼမ်လိူဝ်ႁႅင်း ၶဝ်ႈဢွၵ်ႇၽိတ်းၶၢဝ်းယၢမ်း ယူႇလပ်းႁူလပ်းတႃ ၽၢင်ႁၢင်ႈႁဵတ်းၵၢၼ်ၽိတ်းမၢႆမီႈ တူၺ်းမိူၼ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ လွၵ်ႇလႅၼ်ၵိၼ်ငိုၼ်း ၵၢၼ်တေႃႇၵၢၼ်လွင်းၸိူဝ်းၼႆႉ ပေႃးၼႆၸိုင် ႁႂ်ႈတိတ်းတေႃႇၵပ်းသိုပ်ႇမႃးတီႈၸဝ်ႈၼႃႈတီႈသေလႄႈ ၸႅင်ႈၶၢဝ်ႇပၼ်သေၵမ်းၼႆ ၶၢဝ်ႇထႆးၵဵင်းမႂ်ႇၼိဝ်းၵေႃႈ ပိုၼ်ၽၢဝ်ႇဢွၵ်ႇမႃးဝႆႉၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ႁႅင်းၵၢၼ်ယၢၼ်မိူင်းၶႃႈၼႆၶႃႈ။ ႁဝ်းၶႃႈၵေႃႈ တေလႆႈႁၼ်ၼမ်တႄႉၼႆၶႃႈၼႃႇၶႃႈၼေႃႈ။ တေလႆႈဝႃႈ ဢမ်ႇဝႃႈၵူၼ်းမိူင်းလႂ်ၵေႃႈယဝ်ႉၼႃႇ ဝႃႈပဵၼ်ၵူၼ်းတႆးႁဝ်းၵေႃႈယဝ်ႉၼႃႇၼေႃႈ ဢၼ်ႁဵတ်းၵၢၼ်ၽိတ်းပၵ်းပိူင်မၢႆမီႈ ဢၼ်ဢမ်ႇၸွမ်းၸဝ်ႈၼႃႈတီႈ ဢၼ်ဢမ်ႇၸွမ်းၸဝ်ႈၼၢႆးၵေႃႈ လႆႈဝႃႈၼမ်တႄႉတႄႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁႂ်ႈၽၢင်ႉသတိၵၼ် ယႃႇယူႇမဝ်ၵိၼ်မၢင်ၼႃႇၶႃႈ။ သင်ၸိူဝ်ႉဝႃႈ ႁၼ်ၸဝ်ႈၼႃႈတီႈၶဝ်မႃးၼႆၵေႃႈ တၢၼ်ႇလီပႅတ်ႉ တၢၼ်ႇလီမူပ်း တၢၼ်ႇလီသိူင်ႇတူဝ်ၵေႃႈ သိူင်ႇဝႆႉၼႃႇၼေႃႈ။ ပေႃးဝႃႈၶဝ်ၵႂႃႇႁၼ်ႁဝ်းတၢင်းၼွၵ်ႈ ႁဝ်းတိုၵ်ႉၶီႇလူတ်ႉယူႇၸိူဝ်းၼႆႉတႄႉၵေႃႈ ၶဝ်တေၵမ်ႇႁူႉတူဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးၶဝ်ၶဝ်ႈမႃးၼႂ်းလၢၼ်ႉ တီႈႁဝ်းၶႃႈႁဵတ်းၵၢၼ်ၼႆႉၼေႃႈ ဢၼ်ႁဝ်း ပေႃးဝူၼ်ႉဝႃႈ ႁဝ်းၶႃႈႁဵတ်းၽိတ်းပၵ်းပိူင်ယူႇၼႆၵေႃႈ ၼႆၵေႃႈ ထုၵ်ႇလီလႆႈ ႁႃတၢင်း ယႃႇပေတေႃႇၼႃႈတၢင်းၸဝ်ႈၼႃႈတီႈၶဝ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းၵူဝ်းၵၢင်ႉ MNDAA ၼႆၶႃႈ။ ဢဝ်ႁူဝ်ၶေႃႈယႃႈမဝ်းၵမ်သေလႄႈ တီႉၺွပ်းၵူၼ်းၼုမ်ႇ ၼႂ်းဝဵင်းလႃႈသဵဝ်ႈ 70 ပၢႆၼႆၶႃႈ။ ၵူၼ်းၼုမ်ႇတီႈထုင်ႉဢီႇၼၢႆး ဝဵင်းလႃႈသဵဝ်ႈၼႆႉ ၺႃးသိုၵ်းၵူဝ်းၵၢင်ႉ MNDAA ၼႆၶႃႈ ၼႄဝႃႈ ၵဵဝ်ႇၵွင်ႉယႃႈမဝ်းၵမ်ၼႆသေလႄႈ တီႉၺွပ်းၵႂႃႇ လႆႈၽၢၵ်ႇလိူၼ် 20 ဝၼ်းယဝ်ႉ ယင်းပႆႇပွႆႇမႃးၶိုၼ်းၼႆၶႃႈ။ ပေႃးဝႃႈပီႈၼွင်ႉဢမ်ႇၵႂႃႇထုတ်ႇၸိုင် တေဢဝ်ၵႂႃႇႁဵတ်းလွၼ်ႉသိုၵ်းၵူဝ်းၵၢင်ႉၼႆလႄႈ ၸိူဝ်းဢမ်ႇမီးငိုၼ်း ဢမ်ႇမီးပီႈၼွင်ႉ ပဵၼ်ဢၼ်မႆႈၸႂ်တႄႉတႄႉၼႆၶႃႈဢေႃႈ။ ၵူၼ်းၼုမ်ႇတီႈထုင်ႉဢီႇၼၢႆးၼႆႉ ၺႃးတီႉၺွပ်းၵႂႃႇ ၸဵမ်မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 4 2026 ပဵၼ်ၵူၼ်း တၢင်းပွတ်းဝၢၼ်ႈသိပ်းသွင်လၵ်း လႄႈ 13 လၵ်း မၢၼ်ႈတွင်း ဝၢၼ်ႈဢီႇၼၢႆး ၸိူဝ်းၼႆႉ တင်းမူတ်းတေမီး 70 ပၢႆၼႆၶႃႈ။ ၽူႈၸၢႆးၵူၼ်းၼုမ်ႇတႆးၵေႃႉၼိုင်ႈ ယူႇဝဵင်းလႃႈသဵဝ်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၶဝ်ၺွပ်းၵူၼ်းၼုမ်ႇ 70 ပၢႆသေလႄႈ သူင်ႇၵႂႃႇသႅၼ်ဝီၵမ်းလဵဝ်ၶဝ် ၵႂႃႇထတ်းယဵဝ်ႈထတ်းယႃႈ မၢင်ၸိူဝ်း ပေႃႈမႄႈပီႈၼွင်ႉ ၵႂႃႇထူပ်းသေလႄႈ ၵႂႃႇထုတ်ႇတူဝ်မႃးၶိုၼ်း။ ပေႃးဝႃႈဢမ်ႇမီးၵူၼ်းမႃးထုတ်ႇတူဝ် တေဢဝ်ၵႂႃႇႁဵတ်းသိုၵ်းလွၼ်ႉၶဝ် ဝႃႈၼႆၶႃႈ။ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉ ၵႆႉပႂ်ႉၺွပ်းၵူၼ်း ၸွမ်းတႃႈၸွမ်းတၢင်းလႄႈ ယၢမ်းလဵဝ်ၼႆႉ ၵူၼ်းဝၢၼ်ႈဢမ်ႇႁတ်းၵႂႃႇမႃး ဢမ်ႇမီးလွင်ႈႁူမ်ႇလူမ်ႈ ဝႃႈၼႆၶႃႈ။ တေႃႈလဵဝ်ၼႆႉ ဢမ်ႇပေႃးမီးၽႂ်ႁတ်းၶီႇလူတ်ႉၶိူင်ႈ ၶီႇလူတ်ႉၵႃးၵႂႃႇမႃးယဝ်ႉၶႃႈ။ ပေႃးဝႃႈတေၵႂႃႇလႃႈသဵဝ်ႈၼႆၵေႃႈ လႆႈၸႂ်ယႂ်ႇလူတ်ႉသၢႆလႅင်းၵႃးၵူၺ်းယဝ်ႉၶႃႈ။ ပေႃးၶဝ်ၶႂ်ႈၺွပ်းၵူၼ်းၼႆ ၶဝ်လုၵ်ႉမႃးႁႄႉၵူတ်ႇထတ်းတီႉၺွပ်း ဢမ်ႇမီးထိင်ႇမီးၶၢဝ်း ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ဢၼ်သိုၵ်းၵူဝ်းၵၢင်ႉၶဝ် တီႉၺွပ်းၵူၼ်းမိူင်းယူႇၸိူင်ႉၼႆ ယၢမ်းလဵဝ်ၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ႁၼ်ထိုင်ဝႃႈ ဢဝ်ၶေႃႈဢၢင်ႈယႃႈမဝ်းၵမ်သေလႄႈ ၵဵပ်းၵူၼ်းသိုၵ်းမႂ်ႇၵူၺ်း ဝႃႈၼႆၶႃႈ။ ၸုမ်းၵူၼ်းၼုမ်ႇတႆးထႅင်ႈၵေႃႉၼိုင်ႈၵေႃႈ ထတ်းသၢင်ႁၼ်ဝႃႈ ယူႇတီႈတၢင်းႁၼ်ထိုင်ၶႃႈတႄႉၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ဢဝ်ငဝ်းလၢႆးဢူၼ်ႈဢွၼ်ႇသေလႄႈ ၸုတုမ်ၵူၼ်းသိုၵ်းၵူၺ်းၼႆ ၶႃႈတႄႉၵေႃႈ ႁၼ်ထိုင်ၸိူင်ႉၼႆဢေႃႈ။ သင်ၸိူဝ်ႉဝႃႈ ၶဝ်ၶႂ်ႈၵႄႈလိတ်ႈပၼ်ႁႃယႃႈမဝ်းၵမ် ပၼ်ၵူၼ်းဝၢၼ်ႈတႄႉတႄႉၼႆ ၶဝ်ထုၵ်ႇလီမီးပၵ်းပိူင် ဢၼ်တႅတ်ႈတေႃးသေလႄႈ ဢွၵ်ႇလိၵ်ႈပၼ်ၾၢင်ႉၵူၼ်းဝၢၼ်ႈယဝ်ႉ ၸင်ႇလူင်းမိုဝ်းႁဵတ်းတႄႉတႄႉၶႃႈ။ ၶဝ်ၶႂ်ႈတီႉၺွပ်းတီႈလႂ်ၵေႃႈ လုၵ်ႉတီႉလူင်းၵႂႃႇ ၸိူင်ႉၼႆၼႆႉ မၼ်းဢမ်ႇၶဝ်ႈၶႂၢင်ႇတြႃးတႄႉတႄႉၶႃႈ။ မၼ်းပဵၼ်လွင်ႈၶီႈၼဵၵ်းတဵၵ်းတဵင် တွၼ်ႈလႂ်တွၼ်ႈၼၼ်ႉၵူၺ်း ဝႃႈၼႆၶႃႈ။ ယၢမ်းလဵဝ်ၼႆႉ တၢင်းၽၢႆႇၸုမ်းသိုၵ်းၵူဝ်းၵၢင်ႉၼႆၶႃႈ လုၵ်ႉတီႈၼႂ်းထုင်ႉဢီႇၼၢႆးသေလႄႈ ၽိုတ်ႉၶဝ်ႈၵႂႃႇတၢင်းဝဵင်းၼမ်ႉတူႈၼႆၶႃႈၼေႃႈ ၵမ်ႈၽွင်ႈ ထိုင်ပွတ်းဝၢၼ်ႈၼႃးသၢႆး ဢၼ်မီးၸုမ်းသိုၵ်းလွႆ TNLA လႄႈတင်း SSPP ယူႇသဝ်းဝႆႉ။ ယွၼ်ႉပိူဝ်ႈၼၼ်ၼႆၶႃႈ ယၢမ်းလဵဝ်ၼႆႉ ၵူၼ်းၼုမ်ႇၼႂ်းပိုၼ်ႉတီႈ မႆႈၸႂ် ၵူဝ်ၺႃးတီႉၺွပ်းလႄႈ လႆႈငိူင်ႉဝႄႈ ၵၢၼ်ၶီႇလူတ်ႉၶိူင်ႈၵႂႃႇမႃး ၶၢဝ်းတၢင်းၵႆ ပဵၼ်ဢၼ်ယၢပ်ႇၽိုတ်ႇ ၼႂ်းၵၢၼ်ႁႃၵိၼ်လဵင်ႉတွင်ႉတႄႉတႄႉၼႆၶႃႈ။ ဢၼ်ၼႆႉၵေႃႈပဵၼ် လွင်ႈၼိုင်ႈ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆၶႃႈ ဢၼ်လႆႈတီႉၺွပ်းၵူၼ်းၼုမ်ႇၼႆၶႃႈၼေႃႈ တီႉၵႂႃႇၸဵမ်မိူဝ်ႈလိူၼ် 5 ၼၼ်ႉၶႃႈၼေႃႈ လိူၼ်ထူၼ်ႈ 4 ၼႆၶႃႈၼေႃႈ။ ယဝ်ႉၵေႃႈ ပႆႇပွႆႇပၼ်ၶိုၼ်းၼႆၶႃႈ။ သင်ၸိူဝ်ႉဝႃႈ ဢမ်ႇမီးငိုၼ်းၵႂႃႇထုတ်ႇၼႆၶႃႈၼေႃႈ တွၼ်ႈတႃႇၵူၼ်းဢၼ်မီးငိုၼ်းၵႂႃႇထုတ်ႇတႄႉၵေႃႈ လႆႈဢွၵ်ႇမႃးၶိုၼ်းယဝ်ႉၼင်ႇၵဝ်ႇၼႆၶႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်းငဝ်းလၢႆး ၼႂ်းပိုၼ်ႉတီႈ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် ၵုမ်းၵမ်ၼၼ်ႉၼႆၶႃႈ။ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆႉ တေလႆႈဝႃႈ မီးႁႅင်းယႂ်ႇမႃးသေလႄႈ ၽိုတ်ႉၶဝ်ႈၸိမ်ၸွမ်း ၼႂ်းၼႃႈတီႈ SSPP ၼႂ်းၼႃႈတီႈသိုၵ်းလွႆ TNLA ၶဝ်ၸိူဝ်းၼႆႉၼႆၼေႃႈ။ တၢင်းၽၢႆႇသိုၵ်းလွႆၶဝ်ၵေႃႈ ၸွမ်းၼင်ႇယၢမ်ႈၺႃးသိုၵ်းၵူဝ်းၵၢင်ႉ လိုပ်ႈတိုၵ်းမႃးယဝ်ႉလႄႈ တၢင်းၽၢႆႇသိုၵ်းၵူဝ်းၵၢင်ႉ ၶႂ်ႈၽိုတ်ႉၸိမ်ၸိူင်ႉႁိုဝ်ၵေႃႈ ဢမ်ႇပေႃးၶႂ်ႈႁတ်းတၵ်ႉသဵင်တႄႉတႄႉ ၽွင်းယၢမ်းတေႃႈလဵဝ်ၼႆၶႃႈ။ ၵူၺ်းၵႃႈ တၢင်းၽၢႆႇသိုၵ်းလွႆၶဝ်ၵေႃႈ ၸၢင်ႈတေမုင်ႈမွင်း ပေႃးၼၼ် ၶဝ်မီးႁႅင်းယႂ်ႇမႃးၶိုၼ်းသေလႄႈ တေသိုပ်ႇလိုပ်ႈတိုၵ်း တၢင်း MNDAA ၶဝ်ၶိုၼ်းယူႇ ဢၼ်ၼႆႉၵေႃႈ ၸၢင်ႈပဵၼ်လႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေၶႃႈ ၸႂ်ၵေႃႈလႆႈ မႂ်ႇသုင်ၶႃႈ။